မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 22 ၶႃႈ လိူၼ်ထူၼ်ႈ 6 2025။ တႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းတႆးလႅင် SNA ၸတ်းႁဵတ်းပၢင်ပွႆးငဝ်ႈၶၢမ်ႇပိုၼ်ႉၵၢၼ်သိုၵ်းထႅင်ႈၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းယၢင်းၽိူၵ်ႇ ၽွမ်ႉႁူမ်ႈ လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တီႈမိူင်းယၢင်းၽိူၵ်ႇ မိူင်းၵေႃးၵႃႉလဵၵ်းၶႃႈ ပီႈၼွင်ႉၶႃႈ။ ဢဝ်လႃႈ ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းတႆးလႅင် SNA ဢၼ်ၵေႃႇတင်ႈမႃး မိူဝ်ႈပီ 1989 ၼၼ်ႉ တေလႆႈႁၼ်ဝႃႈ မီးဝႆႉလၢႆတပ်ႉၵွင် လၢႆတပ်ႉၸုမ်း။ ဝၼ်းမိူဝ်ႈၼႆႉၵေႃႈ လႆႈပိုတ်ႇပၢင်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း တႃႇတေလိုပ်ႈတိုၵ်းၽူႈၶဵၼ်ထႅင်ႈလႄႈ မီးၽူႈယႂ်ႇၵူၼ်းလူင် ၵေႃႉသိုၵ်းၵေႃႉႁၢၼ် ႁူမ်ႈပႃး ၽူႈႁဵတ်းၵၢၼ် တႃႇၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ပေႃႈမႄႈၵူၼ်းမိူင်း လႆႈၶဝ်ႈႁူမ်ႈ တီႈမိူင်းသႂ်တႆးၼႂ်း ၼႂ်းၼႃႈတီႈ တပ်ႉသိုၵ်းတႆးလႅင် SNA တိူင်းၸႄႈၵႅင်း ပွတ်းၼိူဝ်ၶႃႈ ပီႈၼွင်ႉၶႃႈ။ ၼႃႈတီႈၵုမ်းၵမ် တပ်ႉသိုၵ်းတႆးလႅင် SNA တေလႆႈႁၼ်ဝႃႈ မီးဝႆႉလၢႆၸႄႈဝဵင်း ယဝ်ႉၵေႃႈ လၢႆၸႄႈတွၼ်ႈ မႃးတူၺ်းပဵၼ်တီႈဝဵင်းၶမ်းတီႈ ဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်း ၵၢတ်ႇသႃ ႁူမ်ႈပႃးထႅင်ႈ ဝဵင်းၽႃၵၢၼ်ႇ။ တေလႆႈႁၼ်ဝႃႈ ၼႃႈတီႈၵုမ်းၵမ် တပ်ႉသိုၵ်းတႆးလႅင် SNA ၼၼ်ႉ ၼမ်လိူဝ်သေ ၼႃႈတီႈၵုမ်းၵမ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၶူဝ်းၶဵဝ်ဝၢၼ်ႈႁႆး ထႅင်ႈလူးၵွၼ်ႇ။ ၼႂ်းပိုၼ်ႉတီႈၵုမ်းၵမ် ၶွင်တပ်ႉသိုၵ်းတႆးလႅင် SNA ယူႇတၢင်းတိူင်းၸႄႈၵႅင်းပွတ်းၼိူဝ် ၸပ်းၵၼ်တင်းမိူင်းၶၢင်ၶႃႈ ပီႈၼွင်ႉၶႃႈ။ လၢႆဢွင်ႈတီႈ လၢႆၸႄႈဝဵင်း ၵုမ်းၵမ်ဝႆႉ။ ယၢမ်းလဵဝ် တပ်ႉသိုၵ်းတႆးလႅင် SNA ၵေႃႈ လႆႈၶွတ်ႇၽွတ်ႈ တပ်ႉၸုမ်းၶိုၼ်ႈမႃးထႅင်ႈမႂ်ႇမႂ်ႇ ထႅင်ႈလၢႆတပ်ႉၵွင် လႄႈ လၢႆတပ်ႉၸုမ်း။ မိူဝ်ႈပူၼ်ႉမႃးၵေႃႈ မီးဝႆႉယူႇ ႁႃႈထိုင်ႁူၵ်းတပ်ႉၵွင်ၶႃႈ ပီႈၼွင်ႉၶႃႈ။ မႃးတေပဵၼ် တပ်ႉၵွင် 565 ၵေႃႈလီ တပ်ႉၵွင်ထႅင်ႈလၢႆတပ်ႉၵွင်ၶႃႈ ဢၼ်ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းတႆးလႅင် SNA။ မိူဝ်ႈဝႃးၼႆႉ ဝၼ်းထီႉ 21 ၶႃႈ လိူၼ်ထူၼ်ႈ 6 2025 တပ်ႉသိုၵ်းတႆးလႅင် SNA လႆႈၸတ်းႁဵတ်း ပၢင်လူင်းၵၢၼ်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ပွၵ်ႈၵမ်းထီႉၼိုင်ႈ ၸုပ်ႈထီႉသွင် တီႈမိူင်းသႂ်တႆးၼႂ်း မီးပေႃႈမႄႈၵူၼ်းမိူင်း လႄႈ ၵေႃႉသိုၵ်းၵေႃႉႁၢၼ်မႂ်ႇ ႁူမ်ႈပႃး ၽူႈယႂ်ႇၵူၼ်းလူင် လႆႈၶိုၼ်ႈႁွတ်ႈဢဝ်တီႈယူႇ ပိုတ်ႇပၢင်ၵႅဝ်ႈၵႂႃႇၶႃႈ ပီႈၼွင်ႉၶႃႈ။ တွၼ်ႈတႃႇပၢင်ပွႆး ဢမ်ႇၼၼ် ပၢင်ၵႅဝ်ႈ ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း တႃႇတေလိုပ်ႈတိုၵ်းၽူႈၶဵၼ် ဢၼ်ၶႂၢၵ်ႈမိူင်း လႄႈ ဢၼ်ၵႆႉမႃးတဝ် ဢၼ်ၵႆႉမႃးႁိမ်ဢဝ်ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ မိူၼ်ၼင်ႇ တပ်ႉသိုၵ်းၶၢင် KIA လႄႈ ၸုမ်းသိုၵ်းလူင်ပွင်ၸိုင်ႈၸူဝ်ႈၶၢဝ်း NUG PDF ၶဝ် ၸႃႉၵႂႃႇၸိူဝ်းၼႆႉ။ ဝၼ်းမိူဝ်ႈၼႆႉ တေလႆႈဝႃႈ တပ်ႉသိုၵ်းတႆးလႅင် SNA လႆႈဢဝ်ပုၼ်ႈၽွၼ်း လႆႈဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း လၢႆဢွင်ႈတီႈ ၼႂ်းပိုၼ်ႉတီႈ တိူင်းၸႄႈၵႅင်းပွတ်းၼိူဝ် မႃးတေပဵၼ် ဝဵင်းၶမ်းတီႈ ဝဵင်းႁူမ်ႈမၢၵ်ႇလၢင်း ႁူမ်ႈပႃး ဝဵင်းၵၢတ်ႇသႃ ဝဵင်းၽႃၵၢၼ်ႇ ထႅင်ႈလၢႆဢွင်ႈတီႈ ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းတႆးလႅင် SNA။ တပ်ႉသိုၵ်းတႆးလႅင် SNA ပဵၼ်တပ်ႉသိုၵ်းတႆးႁဝ်းၶႃႈ တပ်ႉသိုၵ်းၼိုင်ႈ မီးမူႇပိူင်ႁႃႈမူႇမိူၼ်ၵၼ်။ ၶႂ်ႈလႆႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် လႄႈ ၶႂ်ႈမီးလွင်ႈၽွမ်ႉႁူမ်ႈ မႃးတေပဵၼ် ယႃႈမဝ်းၵမ်ၵေႃႈပႃး လွင်ႈဝၢၼ်ႈမိူင်း တီႇမူဝ်ႇၶရေႇသီႇ ၾႅတ်ႇတရႄႇ သိုၵ်းၵူႈၸၢဝ်းၶိူဝ်း တေဢမ်ႇလႆႈဢဝ်ဝႃႇတၸၢဝ်းၶိူဝ်းယႂ်ႇ ၸႃႉၵႂႃႇၸိူဝ်းၼႆႉၵေႃႈမီးပႃး။ ၵေႃႈမိူၼ်ၵၼ်တင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်းၶႃႈ။ ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်းဝႃႈ ဢဝ်ၵၢင်ၸႂ်ပေႃႈမႄႈၵူၼ်းမိူင်း ၶႂ်ႈပဵၼ်တပ်ႉသိုၵ်းၼၼ်ႉၵေႃႈ မိူၼ်ၼင်ႇဝႃႈ ပဵၼ်ႁူဝ်ႉပၼ်ပေႃႈမႄႈၵူၼ်းမိူင်း ဢမ်ႇလႆႈၶီႇၼဵၵ်းတဵၵ်းတဵင်ပေႃႈမႄႈၵူၼ်းမိူင်းၶႃႈ ပီႈၼွင်ႉၶႃႈ။ မိူဝ်ႈဝႃးၼႆႉ တေလႆႈႁၼ်ဝႃႈ တပ်ႉသိုၵ်းတႆးလႅင် SNA လႆႈလူင်းပၢင်သွၼ် ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း ၵေႃႉသိုၵ်းမီးယူႇမွၵ်ႈ 200 ၵေႃႉ တေလႆႈဝႃႈ ပဵၼ်ၵၢၼ်ၶွတ်ႇၽွတ်ႈ တပ်ႉသိုၵ်းတႆးလႅင် မႃးပီယၢဝ်းယဝ်ႉၵေႃႈ ၶၢဝ်းႁိုင်ယူႇမိူၼ်ၵၼ်ၶႃႈ ပီႈၼွင်ႉၶႃႈ။ တႄႇမိူဝ်ႈပီ 1989 ႁၼ်တေႃႇထိုင်ယၢမ်းလဵဝ်ၵေႃႈ တေလႆႈဝႃႈ ၵေႃႇတင်ႈမႃး ပီယၢဝ်းယဝ်ႉၵေႃႈ ၶၢဝ်းႁိုင်မိူၼ်ၵၼ်ၶႃႈ တွၼ်ႈတႃႇတပ်ႉသိုၵ်းတႆးလႅင် SNA။ တပ်ႉသိုၵ်းတႆးလႅင် SNA ယူႇတၢင်းတိူင်းၸႄႈၵႅင်းပွတ်းၼိူဝ် ၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်း PDF ၶဝ် မၢဝ်ႇၵၢဝ်ႇၼႄဝႃႈ ဢမ်ႇတိုၵ်းမၢၼ်ႈ ဢဝ်ၶေႃႈဢၢင်ႈၼႆႉသေ လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်း လၢႆပွၵ်ႈ ယဝ်ႉၵေႃႈလၢႆၵမ်း။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင် ယၢမ်းမိူဝ်ႈလဵဝ်ၵေႃႈ ၵႆႉပဵၼ်ပၢင်တိုၵ်းၵၼ်ဝႆႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တပ်ႉသိုၵ်းတႆးလႅင် SNA လႆႈၶွတ်ႇၽွတ်ႈ ဢမ်ႇၼၼ် လႆႈၵေႃႇတင်ႈၸုမ်းၶိုၼ်ႈမႃးထႅင်ႈမႂ်ႇ တီႈမိူင်းသႂ် တႆးၼၢႆး ၼႂ်းပိုၼ်ႉတီႈၵုမ်းၵမ် တပ်ႉသိုၵ်းတႆးလႅင် SNA။ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ KNLA၊ KNDO လႄႈတင်း တပ်ႉသိုၵ်းၵူၼ်းမိူင်း PDF ဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၸူဝ်ႈၶၢဝ်း NUG ႁႅၼ်းသိုၵ်းလႆႈၶဝ်ႈလေႃႇတိုၵ်း ၸုမ်းသိုၵ်းဢၢႆႈမွၵ်ႇမၢၼ်ႈ တႄႇမိူဝ်ႈဝၼ်းထီႉ 19 ပူၼ်ႉမႃး တီႈဝၢၼ်ႈမိူင်းၵေႃးၵႃႈလဵၵ်ႉ ယူႇၼႂ်းၸႄႈတွၼ်ႈမိူင်းယၢင်းၽိူၵ်ႇၶႃႈ ပီႈၼွင်ႉၶႃႈ။ လႆႈပဵၼ်ပၢင်တိုၵ်းၵၼ်ၵျၢမ်းဝႆႉ။ မိူင်းၵေႃးၵႃႈလဵၵ်ႉ ယူႇတၢင်းၶဝ်ႈမိူင်းမျႃႉဝတီႇၶႃႈ ပီႈၼွင်ႉၶႃႈ။ မိူင်းမျႃႉဝတီႇတႄႉၵေႃႈ ပဵၼ်တပ်ႉသိုၵ်းယၢင်း ၶွင်မွင်ႇသိတူႇ PNA ၶဝ်လႆႈၵုမ်းၵမ်ဝႆႉ။ ၵူၺ်းသိုၵ်းမၢၼ်ႈၼၼ်ႉသမ်ႉ ႁႅၼ်းသိုၵ်းသေလႄႈ ၶဝ်ႈမႃးဢဝ်တီႈယူႇဝႆႉ တီႈမိူင်းၵေႃးၵႃႈလဵၵ်ႉ တၢင်းၶဝ်ႈမိူင်းမျႃႉဝတီႇ။ တပ်ႉသိုၵ်းပီႈၼွင်ႉယၢင်းၶဝ်ၵေႃႈ ႁႅၼ်းသိုၵ်းၶဝ်ႈလေႃႇတိုၵ်း ပဵၼ်ပၢင်တိုၵ်းၵၼ်ၵျၢမ်းဝႆႉၶႃႈ တီႈမိူင်းၵေႃးၵႃႈလဵၵ်ႉ။ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ ႁႅင်းသိုၵ်းၸမ် 200 ၵေႃႉၶႃႈ ပီႈၼွင်ႉၶႃႈ လႆႈႁႅၼ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈမိူင်းၵေႃးၵႃႈလဵၵ်ႉ တၢင်းၶဝ်ႈမိူင်းမျႃႉဝတီႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း 3 ဝၼ်းထပ်းၵၼ်ၶႃႈ။ တင်ႈတႄႇဝၼ်းထီႉ 19၊ 20 လႄႈ 21 ထိုင်မိူဝ်ႈဝႃး မႃးထိုင်မိူဝ်ႈၼႆႉ သဵင်ၵွင်ႈသဵင်မၢၵ်ႇတႅၵ်ႇပၼ်ႇၼၼ်ႉဢဝ်ဝႆႉ ၼႂ်းပိုၼ်ႉတီႈမိူင်းၵေႃးၵႃႈလဵၵ်ႉ။ သိုၵ်းမၢၼ်ႈလႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈ။ သိုၵ်းမၢၼ်ႈ တပ်ႉမ 44 လႄႈ တပ်ႉမ 45 ၽိူမ်ႉထႅမ်ႁႅင်းသိုၵ်း ပိူဝ်ႈတႃႇတေမႃးၸွႆႈတိုၵ်း ၼႂ်းပိုၼ်ႉတီႈမိူင်းယၢင်းၽိူၵ်ႇ။ ၵူၺ်းၵႃႈ ထုၵ်ႇၸုမ်းၽွမ်ႉႁူမ်ႈၶဝ် လႆႈပႂ်ႉတတ်းတၢင်းလႄႈ လႆႈပဵၼ်ပၢင်တိုၵ်းၵၼ်ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ လႆႈပဵၼ်ပၢင်တိုၵ်းၵၼ် ၶၢဝ်းတၢင်းလၢႆၸူဝ်ႈမူင်းၶႃႈ။ တၢင်းၶဝ်ႈမိူင်းၵေႃးၵႃႈလဵၵ်ႉ တပ်ႉသိုၵ်းယၢင်းၽွမ်ႉႁူမ်ႈ KNLA လႄႈတင်း တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၶႃႈ လႆႈပႂ်ႉတတ်းတၢင်း ၸုမ်းသိုၵ်းမွၵ်ႇမၢၼ်ႈ လႆႈပဵၼ်ပၢင်တိုၵ်းၵၼ်ၵျၢမ်းဝႆႉၶႃႈ တၢင်းၶဝ်ႈမိူင်းၵေႃးၵႃႈလဵၵ်ႉ။ သိုၵ်းမၢၼ်ႈဢမ်ႇၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးၼႂ်းပိုၼ်ႉတီႈလႆႈ ယွၼ်ႉထုၵ်ႇပိၵ်ႉဢိုတ်းသဵၼ်ႈတၢင်းဝႆႉလၢႆၽၢႆႇ။ ပၢင်တိုၵ်းလႆႈပဵၼ် 3 ဝၼ်းထပ်းၵၼ် ၼႂ်းပိုၼ်ႉတီႈမိူင်းၵေႃးၵႃႈလဵၵ်ႉၶႃႈ ပီႈၼွင်ႉၶႃႈ။ ၽၢႆႇတပ်ႉသိုၵ်းယၢင်းၽိူၵ်ႇၶဝ် လႆႈဢွင်ႇပေႉလႄႈ လႆႈဢွင်ႇမၢၼ် ၵႅမ်ၸွမ်ႁၢၼ်လႄႈ ၸဝ်ႈသိုၵ်း ၶုၼ်သိုၵ်းလၢႆၵေႃႉ လႆႈႁပ်ႉမၢတ်ႇၸဵပ်းႁၢဝ်ႈႁႅင်းဝႆႉၶႃႈ ၼႂ်းပိုၼ်ႉတီႈမိူင်းၵေႃးၵႃႈလဵၵ်ႉ။ သိုၵ်းမၢၼ်ႈလူႉတၢႆဢမ်ႇယွမ်း 40 ၵေႃႉ 30 ပၢႆ ၸမ် 40 ၵေႃႉ ဢၼ်မၢတ်ႇၸဵပ်းထႅင်ႈတင်းၼမ်။ ပၢင်တိုၵ်းလႄႈ ၼႃႈတီႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈ တီႈမိူင်းၵေႃးၵႃႈလဵၵ်ႉၼႆႉ ယွၼ်ႉဝႃႈသိုၵ်းမၢၼ်ႈၶဝ် လႆႈၽိူမ်ႉထႅမ်ႁႅင်းသိုၵ်း ၶဝ်ႈမႃးဢဝ်တီႈယူႇဝႆႉ။ မိူင်းၵေႃးၵႃႈလဵၵ်ႉ ယွၼ်ႉဝႃႈပဵၼ်တၢင်းၶဝ်ႈမိူင်းမျႃႉဝတီႇ သိုၵ်းမၢၼ်ႈၶဝ်ၵေႃႈ ၶႂ်ႈလႆႈဢဝ်ဝႆႉ။ ၵူၺ်းတပ်ႉသိုၵ်းပီႈၼွင်ႉယၢင်းၶဝ်ၵေႃႈ ႁၼ်ဝႃႈ တႃႇတေၶဝ်ႈမႃးယူႇမိူင်းယၢင်းၼၼ်ႉ ပေႃးမႃးယူႇတူဝ်ပဵၼ်ပဵၼ်တႄႉ ယူႇဢမ်ႇလႆႈၶႃႈ။ ပေႃးၶႂ်ႈမႃးယူႇၵေႃႈ မႃးပဵၼ်ပုၺ် ဢမ်ႇၼၼ် မႃးပဵၼ်မႄႈဢေႃးၸႃႇ တီႈမိူင်းယၢင်းတႄႉၵေႃႈ ယူႇလႆႈယူႇ။ တူဝ်လိပ်းယူႇဢမ်ႇလႆႈ တူဝ်တၢႆတႄႉၵေႃႈ ယူႇလႆႈ ဢမ်ႇပဵၼ်သင်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်တပ်ႉသိုၵ်းယၢင်း လႄႈ ၸုမ်းသိုၵ်းမွင်ႇၼႃႈၵမ်ႇ လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ တီႈမိူင်းၵေႃးၵႃႈလဵၵ်ႉ တၢင်းၶဝ်ႈမိူင်းမျႃႉဝတီႇ။ ပၢင်တိုၵ်းလႆႈပဵၼ်လၢႆဝၼ်းထပ်းၵၼ် ပီႈၼွင်ႉၵူၼ်းမိူင်းႁူႉယဝ်ႉၵေႃႈႁၼ် လွင်ႈဢၼ်ပၢင်တိုၵ်းလႆႈပဵၼ်ၵႂႃႇ တီႈမိူင်းၵေႃးၵႃႈလဵၵ်ႉၼၼ်ႉ ၽၢႆႇတပ်ႉသိုၵ်းယၢင်းၽိူၵ်ႇၶဝ် လႆႈဢွင်ႇပေႉလႄႈ ဢွင်ႇမၢၼ်ၵႂႃႇ။ တပ်ႉသိုၵ်းယၢင်းၽွမ်ႉႁူမ်ႈ KNLA၊ KNDO လႄႈတင်း PDF ၶဝ် ၸုမ်းလူင်ပွင်ၸိုင်ႈၸူဝ်ႈၶၢဝ်း NUG ၶွၼ်ႈႁႅင်းၵၼ်သေလႄႈ လေႃႇတိုၵ်းၶုပ်ႉသိမ်းဢဝ် တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ။ ၶဝ်ႈၶုပ်ႉသိမ်းလႆႈယဝ်ႉယႃႇ ၶႄႇၶႄႇလီငၢမ်း မိူဝ်ႈဝႃးၶႃႈ ပီႈၼွင်ႉၶႃႈ။ မိူဝ်ႈၶၢဝ်းယၢမ်းၵၢင်ၶမ်ႈ မွၵ်ႈ 3 မူင်းပၢႆ ၸမ် 4 မူင်းၼၼ်ႉ ဝၢႆးသေ သဵင်ၵွင်ႈသဵင်မၢၵ်ႇ လႆႈယဵၼ်လူင်းၵႂႃႇ သိုၵ်းမၢၼ်ႈလႆႈထွႆထွၼ်သိုၵ်းဢွၵ်ႇပိုၼ်ႉတီႈ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈ ၶဝ်ႈဢဝ်တီႈယူႇ ၶုပ်ႉသိမ်းတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တီႈမိူင်းၵေႃးၵႃႈလဵၵ်ႉ သိမ်းလႆႈၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ထႅင်ႈတင်းၼမ် ဝႃႈတေပဵၼ် ၵွင်ႈလူင် 125 RPG ၵွင်ႈဢွၼ်ႇ ၵွင်ႈလူင် ၵွင်ႈဢွၼ်ႇ လၢႆသႅၼ်းၶႃႈ ပီႈၼွင်ႉၶႃႈ။ တီႈတပ်ႉသိုၵ်းယၢင်းၽိူၵ်ႇၶဝ် ၶုပ်ႉသိမ်းလႆႈ ၼႂ်းတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တီႈမိူင်းၵေႃႉၵႃႉလဵၵ်း တၢင်းၶဝ်ႈမိူင်းမျႃႉဝတီႇၶႃႈ ပီႈၼွင်ႉၶႃႈ။ ပဵၼ်ဢၼ်ဝႃႈ ၶဝ်ၶုပ်ႉသိမ်းလႆႈ ယဝ်ႉယႃႇ ၶႄႇၶႄႇလီငၢမ်း ပဵၼ်တၢင်းၵၢၼ်ၵႂႃႇ။ ပီႈၼွင်ႉယၢင်းၶဝ်လၢတ်ႈဝႃႈ တႃႇသိုၵ်းမၢၼ်ႈတေၶဝ်ႈမႃးဢဝ်တီႈယူႇတီႈမိူင်းယၢင်းၼၼ်ႉ ၶဝ်တေဢမ်ႇယွမ်းႁပ်ႉလႆႈလႃးလႃး ယွၼ်ႉသိုၵ်းမၢၼ်ႈၼၼ်ႉ လႆႈပေႉၵိၼ်တူလၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်း ဢၼ်ယူႇၼႂ်းပိုၼ်ႉတီႈ ဝႃႈတေပဵၼ်ပီႈၼွင်ႉၶၢင် ၶျၢင်း ယၢင်း တႆး ပီႈၼွင်ႉၵူႈၸၢဝ်းၶိူဝ်း လႆႈထုၵ်ႇသိုၵ်းမၢၼ်ႈၶဝ်ႈမႃး ပေႉၵိၼ်လႄႈ တူလၢႆ ႁႅမ်တၢႆၵူၼ်းမိူင်း ပီယၢဝ်းယဝ်ႉၵေႃႈ ၶၢဝ်းႁိုင်ၶႃႈ။ တပ်ႉသိုၵ်းယၢင်းၶဝ်လၢတ်ႈဝႃႈ ထိုင်ၶၢဝ်းယၢမ်းတီႈသိုၵ်းမၢၼ်ႈ တေလႆႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ ပီႈၼွင်ႉယၢင်းၶဝ်တႄႉ ဢမ်ႇယွမ်းႁပ်ႉလႆႈၶႃႈ။ တႃႇသိုၵ်းမၢၼ်ႈတေၶဝ်ႈမႃးဢဝ်တီႈယူႇတီႈမိူင်းယၢင်း ပီႈၼွင်ႉတႆးႁဝ်းၶႃႈ လူဝ်ႇသမ်ႉဝူၼ်ႉႁၼ်ထိုင်ၸိူင်ႉႁိုဝ် တီႈၸုမ်းသိုၵ်းမွင်ႇၼႃႇၵမ်ႇ ၶဝ်ႈမႃးဢဝ်တီႈယူႇတီႈမိူင်းတႆးႁဝ်းၶႃႈၼၼ်ႉ တွင်ႈႁဝ်းၶႃႈ ထုၵ်ႇလီလိုပ်ႈတိုၵ်းပႅတ်ႈႁႃႉ။ မိူၼ်ပီႈၼွင်ႉယၢင်းၶဝ် ပိူၼ်ႈႁဵတ်းၼႄ ပိူၼ်ႈတႄႉဢမ်ႇတိုၵ်းၸုမ်းၸၢဝ်းၶိူဝ်းၶႃႈ၊ ၵူၺ်းပိူၼ်ႈတိုၵ်းၽူႈၶဵၼ် ဢၼ်ပဵၼ်ၸုမ်းသိုၵ်းမွင်ႇမၢၼ်ႈ ဢၼ်ၶဝ်ႈမႃးႁိမ်ဢဝ်မိူင်းၵႂႃႇ တႄႇမိူဝ်ႈလၢႆပီပူၼ်ႉမႃး ၶၢဝ်းတၢင်း 70 ထိုင် 80 ပီၶႃႈ။ ၽွၼ်းလီၵေႃႈဢမ်ႇမီး ဢၼ်တေႃႇထိုင်ယၢမ်းလဵဝ်ၵေႃႈ တိုၵ်ႉယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ၼႆႉၵေႃႈပဵၼ်ပီႈၼွင်ႉယၢင်းၶဝ် ပိူၼ်ႈၶတ်းၸႂ်လိုပ်ႈတိုၵ်းလႄႈ လိုပ်ႈလမ်း ၸုမ်းသိုၵ်းမွင်ႇမၢၼ်ႈ ဢွၵ်ႇၵႂႃႇၼႂ်းပိုၼ်ႉတီႈၶႃႈ။ ဢေႃႈၶႃႈ တွၼ်ႈၼၼ်ႉ လၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၸွင်ႈၾဵတ်ႉပုၵ်ႉ လႄႈ ၸွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ သမ်ႇလပ်ႉဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။